ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ယၢမ်းၸဝ်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းမႃးတူၺ်းငဝ်းလၢႆးဝၢၼ်ႈၵၢၼ်မိူင်းဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းဢွၵ်ႇၶၢဝ်ႇၼႆႉၼႆၶႃႈၼႃႇ မိူၼ်ၸိူင်ႉၶႃႈႁဝ်းၼႆႉၼႆၶႃႈၼေႃႈ မီးမႄႈ မီးပီႈမီးၼွင်ႉ မီးၸိူဝ်ႉမီးၶိူဝ်းၶႃႈၼေႃႈ။ ႁဵတ်းသင်လႄႈ ၶႃႈဢမ်ႇႁတ်းဢဝ်တၢင်ႇလူင်းလႃႇၼႆ ၵွပ်ႈပိူဝ်ႈဝႃႈသင်လႄႈ ၶႃႈဢမ်ႇႁတ်းဢဝ်တၢင်ႇလူင်းၼႆ ၵွပ်ႈပိူဝ်ႈဝႃႈ တူဝ်ၶႃႈယူႇတီႈလွတ်ႈၽေးၶႃႈၼေႃႈ။ တူဝ်ၶႃႈယူႇတီႈလွတ်ႈၽေး ၵူၺ်းၵႃႈ မႄႈလႄႈတင်းပီႈၼွင်ႉၸိူဝ်ႉၶိူဝ်းၶႃႈႁဝ်း ယူႇတီႈဢမ်ႇလွတ်ႈၽေးၼႆၶႃႈ။ ၵွပ်ႈပိူဝ်ႈသင်လႄႈ လၢတ်ႈၸိူင်ႉၼၼ်လႃႇၼႆ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်သိုၵ်းမိူၵ်ႈလိူင်ႈ သိုၵ်းလူင် ဢၼ်ပဵၼ်ဢဝ်ပုင်ၽၢင်ႁၢင်ႈသိုၵ်း ႁဵတ်းလွၵ်းလၢႆးပၢႆးႁႃၵိၼ် လွၵ်းလၢႆးပၢႆးမၢၵ်ႈမီးၶဝ်ၼၼ်ႉ မၵ်းမၼ်ႈဝႃႈ ၵူၼ်းဢွၵ်ႇၶၢဝ်ႇ ၵူၼ်းပၼ်ၶၢဝ်ႇ ၵူၼ်းဢွၵ်ႇၶၢဝ်ႇလၢႆႉသူတ်းၸိူဝ်းၼႆႉ ပဵၼ်ၽူႈၶဵၼ်ၶဝ်တင်း ပဵၼ်ၽူႈၶဵၼ်ၶဝ်တင်းပိုၵ်းၼႆၶႃႈ။ ၵွပ်ႈသင်လႄႈ ၵူၼ်းႁဝ်းၼႆႉ လၢတ်ႈလီပုၼ်ႈတႃႇၵူၼ်းတင်းၼမ် ၵူၺ်းၵႃႈ ပုၼ်ႈတႃႇၸိူဝ်ႉၶိူဝ်းပီႈၼွင်ႉတူဝ်ၸဝ်ႈၵဝ်ႇ လႄႈတူဝ်ၸဝ်ႈၵဝ်ႇ သမ်ႉလႆႈပဵၼ်ၸုမ်းသိုၵ်းၸူၼ်လူင်မိူၵ်ႈလိူင်ႈၼၼ်ႉၼႆ ပီႈၼွင်ႉႁဝ်းဝူၼ်ႉဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈႁႃႉ ဢမ်ႇၼၼ် ပဵၼ်ၵူၼ်းႁၵ်ႉပုၼ်ႈသုၼ်ႇတူဝ်ႁႃႉ ဢမ်ႇၼၼ် ပဵၼ်ၵူၼ်းႁၵ်ႉပီႈႁၵ်ႉၼွင်ႉ ၼမ်ထေၸိူဝ်ႉၸၢတ်ႈဝၢၼ်ႈမိူင်းႁႃႉၼႆ ဝူၼ်ႉတူၺ်း ၸွႆႈၵၼ်ဝူၼ်ႉၶႃႈၼႃႈ။ ၵွပ်ႈသင်လႄႈ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈၶၢဝ်ႇၼႆႉ မိူဝ်ႈဢွၼ်တၢင်း မိူဝ်ႈႁဝ်းၵေႃႉလဵၵ်ႉ ႁဝ်းၵေႃႈထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းမႃးႁဵတ်းၸိူင်ႉၼႆယူႇတႃႇသေႇ။ မိူဝ်ႈဢွၼ်တၢင်းတႄႉဝႃႈ ပဵၼ်သိုၵ်းမၢၼ်ႈၼၼ်ႉမိူၵ်ႈၼႆၶႃႈၼေႃႈ။ ၵူၺ်းၵႃႈ သႂ်ႇသႂ်ႇမႃး ႁဵတ်းၵႂႃႇႁဵတ်းမႃး ၸႃႉဢၼ်ပဵၼ်ၶီႈၶႃႈမၢၼ်ႈ သမ်ႉၵေႃႈမႃးႁဵတ်း ၵႂႃႇၵဵပ်းဢဝ်ၺၢၼ်ႇမၢၼ်ႈၼၼ်ႉသေ ၶိုၼ်းမႃးႁဵတ်းမိူၵ်ႈတေႃႇႁဝ်းၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶဝ်ဝူၼ်ႉဝႃႈ ၵူၼ်းဢွၵ်ႇၶၢဝ်ႇၼႆႉ ပဵၼ်ၵူၼ်းၽိတ်းႁၢႆႉႁႅင်းလူင်တႄႉတႄႉႁႃႉ။ ၵူၼ်းလၢတ်ႈၶၢဝ်ႇ တိုၵ်းသူၼ်းပၼ်တၢင်းႁၼ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸိူဝ်ႉၸၢတ်ႈႁဝ်းၼၼ်ႉ ပဵၼ်ၵူၼ်းႁၵ်းလင်ၸိူဝ်ႉၸၢတ်ႈတႄႉယူႇႁႃႉၼႆ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ၵွပ်ႈသင်ၼႆ မၢင်ၵမ်းၵမ်းၼႆႉၵေႃႈ ပိူၼ်ႈမီးပေႃႈမီးမႄႈ ပိူၼ်ႈမီးပီႈမီးၼွင်ႉၸိူဝ်ႉၶိူဝ်း ပိူၼ်ႈဢဝ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းပိူၼ်ႈတၢင်ႇလူင်းၼေႃႈ။ ႁဝ်းၵေႃႈႁၼ်ယူႇ ၵမ်ႉထႅမ်ပၼ်ႁႅင်းၸႂ် ထုၵ်ႇၸႂ်ပၼ်ပိူၼ်ႈယူႇၼႃႈ တီႈဢၼ်ပိူၼ်ႈလႆႈဢဝ်တၢင်ႇလူင်းၸိူဝ်းၼၼ်ႉ။ ၵူၺ်းၵႃႈ ႁဵတ်းသင်လႃႇ ႁဝ်းၼႆႉသမ်ႉ မီးမိူၼ်ပိူၼ်ႈယူႇ ပေႃးဢဝ်တၢင်ႇလူင်း ပေႃးဢဝ်ႁႂ်ႈပိူၼ်ႈႁူႉၸၵ်း ၵမ်းၼႆႉ ဢၼ်ပဵၼ်ၽူႈမိူၵ်ႈမႆႈ ၸူၼ်လူင်မိူင်းတႆးၼၼ်ႉ သမ်ႉလႆႈၵႂႃႇႁဵတ်းႁၢႆႉတီႈပီႈၼွင်ႉလႄႈ ၸိူဝ်ႉၶိူဝ်းပေႃႈမႄႈႁဝ်းၼၼ်ႉၼႆ မၼ်းပွင်ႇဝႃႈ ႁဝ်းၼႆႉပဵၼ်ၵူၼ်းၶတ်းၶႂၢင် တႃႇၵၢၼ် ၶတ်းၶႂၢင် လွင်ႈတၢင်းၶိုၼ်ႈယႂ်ႇၽူႈမိူၵ်ႈမႆႈႁႃႉ ဢမ်ႇၼၼ် ၶတ်းၶႂၢင် တၢင်းၶိုၼ်ႈယႂ်ႇ ၶွင်ၵူၼ်းမိူင်းႁဝ်းႁႃႉၼႆ ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ၵွပ်ႈၼၼ်လႄႈ ဢၼ်ၶဝ်လၢတ်ႈ ဢၼ်ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၽၢႆႇၽူႈမိူၵ်ႈမႆႈၼၼ်ႉ လၢတ်ႈဝႃႈ ၵူၼ်းၸႃႉဢွၵ်ႇၶၢဝ်ႇယူႇမိူင်းပိူၼ်ႈၼၼ်ႉ ပဵၼ်ၵူၼ်းပႅတ်ႈဝၢၼ်ႈပႅတ်ႈမိူင်း ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈႁူႉၵႄႈ ဢၼ်ၵူၼ်းၽၢတ်ႇဝၢၼ်ႈယၢၼ်မိူင်းၼႆႉ မႃးႁဵတ်းၵၢၼ်ယူႇမိူင်းပိူၼ်ႈၼႆႉၶႃႈၼႃႈ၊ မႃးႁဵတ်းၵၢၼ်ယူႇမိူင်းပိူၼ်ႈၼႆႉ ဢမ်ႇလႆႈသူင်ႇငိုၼ်းမိူဝ်းလဵင်ႉႁႂ်ႈၶဝ်လႆႈသတ်းသႂ်ႇၶဝ်ၽွင်ႈႁႃႉၼႆ ၶႂ်ႈဝႃႈၸိူင်ႉၼႆၽွင်ႈၶႃႈ မၢင်ၵမ်းၼႆႉ။ ၽႂ်ၶႃႈ ပီႈဝၼ်းဢေႃႈ ပဵၼ်ပုၼ်ႈသုၼ်ႇတူဝ်ဝႆႉၶႃႈၼေႃႈ ၼႃႈ။ ၸိူင်ႉႁိုဝ်လႃႇၼႆ ဢၼ်မႃးႁဵတ်းၵၢၼ်ယူႇၼႆႉ ဢမ်ႇလႆႈသူင်ႇငိုၼ်းမိူဝ်းလဵင်ႉၶဝ်ႁႃႉ။ ဢၼ်ပဵၼ်ႁႅင်းၵၢၼ်ယၢၼ်မိူင်းၼႆႉ ပဵၼ်သဵၼ်ႈလိူတ်ႈယႂ်ႇၶွင်ၶဝ်ၵေႃႈ လႆႈဝႃႈလႆႈၼႃႈ ၸုမ်းၸူၼ်ၼႆႉၼႃႈ။ ႁဵတ်းသင်လႄႈ လႆႈဝႃႈၼၼ်ၼႃႇ ၵူၼ်းမိူင်းႁဝ်း ဢမ်ႇလႆႈႁဵတ်းၵၢၼ်လီ ဢမ်ႇမီးလၢႆးလႆႈ ဢမ်ႇလႆႈပုၵ်ႇ ဢမ်ႇလႆႈသွမ်ႈ ၸႂ်ယႂ်ႇပိုင်ႈဢိင် လုၵ်ႈလၢင်းၵၢင်တဝ်ႈ ဢၼ်လႆႈၵႂႃႇႁဵတ်းၵၢၼ် ဢၼ်ပဵၼ်ႁႅင်းၵၢၼ် ၵႂႃႇၶၢႆႁႅင်းယူႇမိူင်းပိူၼ်ႈၼၼ်ႉၼႆႉ သူင်ႇမႃးလဵင်ႉၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်သူင်ႇမႃးလဵင်ႉၼၼ်ႉ ဢမ်ႇၸႂ်ႈဝႃႈလဵင်ႉတႃႇပေႃႈမႄႈ လႄႈ လုၵ်ႈလၢင်းၵၢင်တဝ်ႈၵူၺ်း လဵင်ႉပႃးၸုမ်းဢၢႆႈၸူၼ်မိူၵ်ႈလိူင်ႈၸုမ်းၼႆႉထႅင်ႈၶႃႈ။ ၸွင်ႇႁူႉၶႃႈ ပီႈၼွင်ႉၶဝ် သမ်ႉဢၼ်ပဵၼ်ၸႂ်ၶဝ် လႄႈ ဢၼ်မႃးႁႃၵိၼ်ယူႇၼႂ်းမိူင်းထႆးၼႆႉ ၶဝ်ဝႃႈၶဝ်ၵျႃႉ ၶဝ်ဝႃႈၶဝ်ၶႅၼ်ႇၼႃႈ။ ၶႃႈႁဝ်းလႆႈထွမ်ႇတူၺ်း မၢင်ၵမ်းမၢင်ၶေႃႈၼႆႉ ဢဝ်ယၢင်ႈပႅတ်ႈလႄႈ ဢၼ်ဝႃႈၼၼ်ႉ မႃးၶႃႈၼႃႈ ပေႃးၶႂ်ႈယၢင်ႈ ၶႃႈႁဝ်းတေၸၼ်ဢဝ်ဢွၵ်ႇမႃးတီႈႁူဝ်ၵူၼ်ၶဝ်ၼႆႉ ဢဝ်ပၼ်သူယၢင်ႈၵိၼ်ၵမ်းလဵဝ်ၼႃႈ။ ဢမ်ႇယၢင်ႈၵေႃႈ ၶႃႈႁဝ်းတေပၼ်ၼမ်ႉမၼ်းယွႆႉသႂ်ႇသူပ်းသူၵွၼ်ႇၶႃႈၼႃႈ။ ဢၼ်ၼႆႉ ဢမ်ႇၸႂ်ႈထၢင်ႇလဵၵ်ႉၶႃႈ။ ใช่ครับ พี่พูดถูกต้องแล้วครับ เพราะว่าเขาไม่ได้ทำให้พ่อแม่คนเมืองเขา เขาทำส่วนตัวของเขาเอง ၸႂ်ႈယဝ်ႉၶႃႈ။ ယွၼ်းၼွမ်းၶႃႈၼေႃႈ ၼႅတ်ႉၵေႃႈတူၵ်းတိၵ်းတိၵ်းၼႆၶႃႈၼေႃႈ။ 2-3 ဝၼ်းမႃးၼႆႉ ၼႅတ်ႉဢမ်ႇလီသေဢိတ်းၼႆၶႃႈၼေႃႈ။ ၶႃႈလၢတ်ႈၵႂႃႇထိုင်လႂ် ၶႃႈၵေႃႈလိုမ်းမႃးၼႆၼႃႇ။ လႆႈဝူၼ်ႉၼမ်ၼႃႇၶႃႈၼႃႇ။ ၵူၼ်းဢွၵ်ႇၶၢဝ်ႇၼႆႉ လႆႈဝူၼ်ႉၼမ်ၼႃႇ။ ၸဵၼ်းၸႃးၼမ် ၸဵၼ်းၸႃးယၢဝ်းၶႃႈ။ တေဢမ်ႇလၢတ်ႈၵေႃႈ သမ်ႉဢိုၵ်းၼိုင်ႈၼႂ်းၸႂ်၊ တေလၢတ်ႈၵေႃႈ ၵူၼ်းဢၼ်ယူႇဝႆႉတၢင်းလင် သမ်ႉတေလိူတ်ႇတေႃႇ တေလိူတ်ႇတေမႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽႂ်ၶႂ်ႈဝူၼ်ႉ ၸွႆႈၵၼ်သျႄးၶႃႈၼႃႈ။ ၸႃႉဢၼ်ပဵၼ်ၸႂ်ၶူဝ်းၶဵဝ် ယူႇဝႆႉမိူင်းထႆးၼၼ်ႉၶႃႈၼႃႈ၊ လၢတ်ႈၵႂၢမ်းပေႃးၶဝ်ႈႁူၼၼ်ႉ သတိတူဝ်ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉ ဢီးလူၵၼ်လႄႈ လၢတ်ႈၵႂႃႇၵၼ်ၵေႃႈၶႃႈ။ ၵူၺ်းၵႃႈ ပုၼ်ႈသုၼ်ႇတူဝ်ၶႃႈ ၸၢႆးဝၼ်းတႄႉ ၶႃႈတေဢမ်ႇႁဵတ်းသင်ၶႃႈၼႃႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်တႆးၼင်ႇၵၼ် ႁဝ်းပဵၼ်တႆးၼင်ႇၵၼ် တၢင်းဝူၼ်ႉဢမ်ႇမိူၼ်ၵၼ်။ ၵူၺ်းၵႃႈ ယႃႇပေထၢမ်ဢဝ်ၵၼ်ယၢင်ႈၽႆး လႄႈ ဢဝ်ထၢမ်ပိင်ႈၵၼ်ၶႃႈၼႃႈ။ ပေႃးသူၶႂ်ႈပိင်ႈၼႆ တီႈငၢမ်ႈၶႃပိူၼ်ႈၼၼ်ႉ သူဢမ်ႇလူဝ်ႇလႆႈပိင်ႈ သူၵိၼ်လႆႈၵမ်းလဵဝ်ဢႃႈၼႃႈ။ လၢတ်ႈသိုဝ်ႈသိုဝ်ႈၶႃႈ။ ယႃႇပေႁၢႆႉ ယႃႇပေၶႅၼ်ႇၶႃႈ မိူင်းပိူၼ်ႈ။ လုၵ်ႈလၢင်းၸိူဝ်ႉၶိူဝ်းပီႈၼွင်ႉၶဝ်ၵေႃႈ မႃးႁဵတ်းၵၢၼ်မိူင်းထႆး ၼမ်ၼႃႇပီႈ။ ၶဝ်သမ်ႉမႃးႁဵတ်းသင် ပေႃးဝႃႈၶဝ်ႁၼ်လႄႈ ၶဝ်ႁၼ်လီလႄႈ ၵူၼ်းၸုမ်းသိုၵ်းမိူၵ်ႈၸိူဝ်းၼၼ်ႉ ႁဵတ်းလီၼႆ ၶဝ်မႃးႁဵတ်းသင်ၶႃႈ ၼႂ်းမိူင်းထႆးၼႆႉ။ မႃးၶၢႆႁႅင်းၵေႃႈ မိူၼ်ၸိူင်ႉဝႃႈ ၶဝ်ႁဵတ်း ၶဝ်မႃးႁႃလိူင်ႈၵူၺ်းႁႃႉ၊ ၶဝ်မႃးႁႃလွင်ႈတၢင်းၽိတ်း ၶဝ်မႃး ၶႂ်ႈမႃးၵေႃႇၵၢၼ်ႁၢႆႉၼႂ်းမိူင်းပိူၼ်ႈၵူၺ်းႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ဢၢႆႈလွႆၶေႃ ဢဝ်တၢင်ႇလူင်းဝႃႈ ၸုမ်း RCSS ၵေႃႇၵၢၼ်ႁၢႆႉ ၸုမ်းၸူၼ်လၵ်ႉၶူဝ်းၶွင် ဢၼ်ဝႃႈၼၼ်ႉ ၶိုၼ်းယၵ်ႉတူၺ်းဢႅပ်ႇၸမ်ႈႁေ ပေႃးမႂ်းၸီႉပိူၼ်ႈၼိဝ်ႉၼိုင်ႈၼႆ ဢၼ်သၢမ်ၼိဝ်ႉၼၼ်ႉ မၼ်းၵႂႃႇၶဝ်ႈၽၢႆႇၼႆ ၽၢၵ်ႇႁႂ်ႈမႂ်းဝူၼ်ႉၶႃႈၼႃႈ။ မႂ်းလႅၼ်လႆႈၼႂ်းၸုမ်းဢၼ်ဢၢႆႈငိူဝ်ႈၸိူဝ်းၼၼ်ႉၵူၺ်း တႄႉ ၵူၼ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်း လႄႈ ၸုမ်းဢၼ်ပဵၼ်ၽၢႆႇၵူၼ်းလီၼၼ်ႉ မႂ်းတိုၼ်းဢမ်ႇလႅၼ်လႆႈလွၵ်ႇၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်မႂ်းလႅၼ်လႆႈယူႇၼၼ်ႉၼႆႉ ဢၢႆႈငိူဝ်ႈဢၼ်ယူႇပႃႈတႂ်ႈၽႃႇတိၼ်မႂ်းၵူၺ်း။ ၵူၺ်းၵႃႈ ဢၼ်မႂ်းသႄႉလႄႈၼႄးယူႇၼၼ်ႉၼႆႉ ၽႃႇတိၼ်ၶဝ်ဝၢင်းဝႆႉၼိူဝ်ႁူဝ်မႂ်းၵူႈဝၼ်းၼႃႈ ၸွင်ႇမႂ်းႁၼ်ၼႆႉၼႃႈ။ ယႃႇပေမႃးၼႄးထႅင်ႈ ယႃႇပေမႃးဝႃႈထႅင်ႈၼႃႈ။ ႁဝ်းၵူၼ်းမီးၸိူဝ်ႉမီးၶိူဝ်းၼင်ႇၵၼ် ဢမ်ႇပေႉမေႃႈပေႃႉၵၢၵ်ႇၼႆႉ ဢၵျၢင်ႉဢဝ်မႃးတီႈလႂ်လႃႇ။ ႁႃႉ ဢၵျၢင်ႉတၢင်းယၢမ်ႈၼၼ်ႉ ဢဝ်မႃးတီႈလႂ်လႃႇ ၶႂ်ႈထၢမ်တူၺ်းၶႃႈ။ ယႃႇပေဢဝ်မႃးၸႂ်ႉတေႃႇၵူၼ်းမိူင်းတႆးႁဝ်းၶႃႈ၊ ယႃႇပေဢဝ်မႃးၸႂ်ႉတေႃႇၸၢဝ်းၶိူဝ်းတႆးႁဝ်းၶႃႈ။ ၵေႃႉလႂ်ၽိတ်းၵေႃႈ ပိူၼ်ႈဢဝ်ၵေႃႉၼၼ်ႉၵူၺ်း၊ ပိူၼ်ႈဢမ်ႇလႆႈဢဝ်တင်းၸိူဝ်ႉတင်းၶိူဝ်း။ ဢၢႆႈၼၼ်ႉလၢတ်ႈၽိတ်း ၺွပ်းမၼ်းဢမ်ႇလႆႈ၊ မိူဝ်းၺွပ်းပေႃႈၺွပ်းမႄႈမၼ်းၼႆႉ၊ မိူဝ်းၺွပ်းပီႈၺွပ်းၼွင်ႉမၼ်းၼႆႉ၊ မိူဝ်းၺွပ်းၸိူဝ်ႉၺွပ်းၶိူဝ်းမၼ်းၼႆႉ ဢမ်ႇမီး။ လိူဝ်သေဢၢႆႈၸုမ်းၸူၼ်ၶီႈၶႃႈၸၢဝ်းၶိူဝ်းၼႆႉ ၶႃႈႁဝ်းဢမ်ႇပႆႇႁၼ်ၸုမ်းလႂ်ႁဵတ်းၼႃႈ။ ႁႃႉ ပေႃးဝႃႈႁၢႆႉၼႆ မႃးလႃႈၼႃႈ၊ ၶႃႈႁဝ်းတႄႉ ၶႃႈႁဝ်းဢမ်ႇႁၢႆႉၼႃႈ။ ပေႃးဢၼ်ပဵၼ်ၸႂ်ၶူဝ်းၶဵဝ်ၼႆ မႃး 10 ၵေႃႉ ၶႃႈႁဝ်းၵေႃႉလဵဝ်ၵေႃႈ ၶႃႈႁဝ်းယွမ်းႁပ်ႉလႆႈယူႇဝႃႈ။ ၶႃႈႁဝ်းတႄႉဢမ်ႇႁၢႆႉၼႃႈ။ ၶဝ်ႈမႃးၶႃႈ၊ လၢတ်ႈတီႈယူႇမႃးၵေႃႈလႆႈၶႃႈ။ တေႁႂ်ႈၶႃႈဢဝ်ၵွၵ်းမွၵ်ႇႁႂ်ႈၽုင်းလိတ်ႇၵႂႃႇၸွမ်းၵမ်းလဵဝ်ၵေႃႈလႆႈၶႃႈၼႃႈ။ လွင်ႈႁၢႆႉၼႆႉ ၶႃႈႁဝ်းဢမ်ႇႁူႉၸၵ်း၊ ၵူၺ်းၵႃႈ ပေႃးတိုၵ်းၵေႃႈ ၵႃႈလႆႈမိူၵ်ႈဢႃႈၼႃႈ။ ဢဝ်သူဝႃႈ ပဵၼ်သင် လႆႈၵူႈလၢႆးဢႃႈ၊ ၵွင်ႈတေႃႇၵွင်ႈ မိုဝ်းတေႃႇမိုဝ်း။ ပေႃးမွၵ်ႇသူၼႆႉၵူၺ်းၼႃႇ ဢမ်ႇၸႂ်ႈထၢင်ႇလဵၵ်ႉၶႃႈ။ ပေႃးမွၵ်ႇသူၼႆႉၵူၺ်းတႄႉ ဢဝ်တီႈၵၢင်ၵၢင်ႁဝ်းၼႆႉ မတ်ႉၸပ်းၵၼ်ႁႂ်ႈ ဢဝ်မိတ်ႈဝၢင်းၵၢင်ႁႂ်ႈ ၼဵင်ႇပုမ်ၵၼ်တူၺ်းၼႆႉ။ ႁႃႉ ၸႃႉဢမ်ႇႁၢႆႉၼႆႉ ၸၢမ်းတူၺ်းၼႆႉ၊ ၸႃႉသူႁၢႆႉၼႆႉ တွင်ႈတေႁတ်းတႃႉၼႆႉ။ ႁႃႉ မႃးလႄႈ ပဵၼ်သင်လေႃႇ။ ၶႂ်ႈလႅတ်ႈၵႂၢမ်းတႆးသိၼ်ႈတႆးသိူဝ်ၸိူင်ႉသူၼႃႇ။ ၵူၼ်းႁဝ်းၼႆႉ ႁဵတ်းႁႃၵိၼ်လဵင်ႉတွင်ႉ ႁႃလဵင်ႉၼႃႈႁိူၼ်းၽႂ်ၼႃႈႁိူၼ်းမၼ်း။ ၸၢၼ်ႈသူၼႆႉ သူဝႅၵ်ႇၵွင်ႈ ႁႃလဵင်ႉၼႃႈႁိူၼ်းသူၵူၺ်းလႃႈ။ ႁဝ်းသမ်ႉဢဝ်မိုဝ်းၼႆႉ ႁႂ်ႈတင်းၽႃႉ တင်းသဵမ် တင်းတီႇ တင်းၵူႈမဵဝ်းမဵဝ်း ႁႃလဵင်ႉၼႃႈႁိူၼ်း ႁႃလဵင်ႉၼႃႈႁိူၼ်းႁႅမ်ၵႃႈ သမ်ႉႁႃလဵင်ႉပႃးၸုမ်းၸူၼ်လူင်ၸိူင်ႉသူၼႆႉ တိုၵ်ႉမႃးၼႄးတႆးၼႄးၼိူဝ်ယူႇလႃႈ။ ဢၢင်ႈတႃႇလီဢၢမ်းဢႆႈ။ ၸုမ်ႇလူဝ်ႇၵူဝ်းၵႂၢႆႇၽြႃး မႃးဢဝ်ၽႃႇတိၼ်ၵဝ်ၼႆႉ ယဵပ်ႇသႂ်ႇၽႅၼ်ႇၵလၢတ်ႇ ယဝ်ႉၵေႃႈ မိူဝ်းဝၢင်းဝႆႉၼိူဝ်ႁူဝ်သူ ဝႆႈၶမ်ႈဝႆႈၼႂ် သူတေလႅတ်းၼႃႇ။ ဢမ်ႇၸႂ်ႈလႆႈထၢင်ႇလႅတ်းၶႃႈ လၢတ်ႈသိုဝ်ႈသိုဝ်ႈၼႆႉ။ မၢင်ၵမ်းၵေႃႈ လိူတ်ႇၼင်ႇၵဝ်မႃး ဢၼ်ၸင်းႁေပိူၼ်ႈၼႆႉ ဢဝ်ၸိူဝ်ႉၶိူဝ်းပီႈၼွင်ႉ ဢၼ်ဝႃႈၼၼ်ႉၼႃႇ။ တၢင်းႁၢႆႉသူၼၼ်ႉ မီးမွၵ်ႈၵႃႈၼၼ်ႉၶႃႈဝႃႈ။ တင်းတီႈပိူၼ်ႈဢမ်ႇႁူႉသင် တင်းတီႈပိူၼ်ႈၵေႃႈ ဢမ်ႇၶႂ်ႈပၼ်လၢတ်ႈ။ ၵူၼ်းဢွၵ်ႇၶၢဝ်ႇၼႆႉ ဢမ်ႇၸႂ်ႈဝႃႈ ၵူၼ်းပီႈမီးပီႈၼွင်ႉၸိူဝ်ႉၶိူဝ်း မီးပေႃႈမႄႈမႃးၵမ်ႉထႅမ်ပၼ်ႁႅင်း မၼ်းၸႂ်ႈလူး။ ႁဝ်းမိူၼ်ၼင်ႇႁဝ်းၼႆႉ မႂ်းယႃႇလၢတ်ႈလႄႈ မၼ်းယဝ်ႉၵွပ်ႈပိူဝ်ႈႁဝ်းၼႆ ပိူၼ်ႈဝၢင်းႁဝ်းတႃႇသေႇ။ ၵွပ်ႈပိူဝ်ႈသင်လႄႈ ဢၼ်ဝႃႈ မၼ်းယဝ်ႉၵွပ်ႈပိူဝ်ႈႁဝ်းၼႆ ၸဵမ်မိူဝ်ႈၶႃႈလဵၵ်ႉမႃး မၼ်းယဝ်ႉၵွပ်ႈပိူဝ်ႈႁဝ်းလုၵ်ႈဢိူဝ်ႈ၊ ႁဝ်းၵေႃႉလဵဝ် ဢမ်ႇပေႉပိူၼ်ႈၵူၼ်းတင်းၼမ် မၼ်းဝႃႈၼၼ်ၼႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈၵေႃႉလဵဝ် ဢမ်ႇပေႉလႆႈၵူၼ်းတင်းၼမ်၊ ၵူၺ်းၵႃႈ သဵင်ၵဝ်ၶႃႈၵေႃႉလဵဝ် တေႁဵတ်းႁႂ်ႈၵူၼ်းတင်းၼမ် လႆႈႁူႉလႆႈႁၼ်လႆႈယိၼ်းၵႂႃႇၼႆ ၶတ်းၸႂ်ဢၼ်ၼႆႉၶႃႈၼႃႇ။ สวัสดีค่ะ วันอาทิตย์ สวัสดีวันอาทิตย์ค่ะ พี่วัน ဢေႃႈၶႃႈ ယိၼ်းၸူမ်းၶႃႈ။ ပီႈဝၼ်း ၶဝ်ႈမႃးၸတ်းၵၢၼ်ပၼ် ၼႂ်းၵုမ်ႇဢၢႆႈသိူဝ်ၸိုၼ်ႈလၢႆးၼၼ်ႉ ဢိတ်းၼိုင်ႈၶႃႈလူး။ ဢၢႆႈမႃထဝ်ႈ သွႆးၶမ်းသႅင်ၼၼ်ႉ မၼ်းဝႃႈ ဝၢၼ်ႈႁႆး ၵျႃႉၼႃႇ ၼႆၶႃႈ ပီႈဝၼ်းဢေႃႈ။ ၶဝ်ၸိူဝ်းၼႆႉၶႃႈၼႃႇ ၶႃႈလၢတ်ႈသိုဝ်ႈသိုဝ်ႈၶႃႈ။ တႃႇၵၢၼ်ၸိူဝ်ႉၸၢတ်ႈၼၼ်ႉ ၶဝ်ဢမ်ႇႁူႉလူး၊ တႃႇၵၢၼ်ၽွမ်ႉႁူမ်ႈ ၶဝ်ဢမ်ႇႁူႉလူး၊ တႃႇၵၢၼ်ၸွႆႈၵူၼ်းတင်းၼမ် ၶဝ်ဢမ်ႇႁူႉ။ ၵူၺ်းၵႃႈ ၶဝ်ႁဵတ်းၵႅင်ႈႁူႉႁေ ဢဝ်ၼမ်ႉငိူဝ်ႈၶဝ်ၼၼ်ႉ မႃးႁဵတ်းလွၵ်းလၢႆးႁႃၵိၼ်ၶႃႈၼႃႇ။ ၽႂ်ၵေႃႈယဝ်ႉၶႃႈ ၸၢၼ်ႈယူႇၼႂ်းမိူင်းထႆး ၶႂ်ႈလၢတ်ႈတေႃႇၶႃႈၸၢႆးဝၼ်းၼႆ ၵပ်းသိုပ်ႇမႃးလႆႈတႃႇသေႇ ထၢမ်တွပ်ႇၵၼ်လႆႈၶႃႈ။ ၵူၺ်းၵႃႈ ပေႃးထၢမ်တွပ်ႇၵၼ်လွင်ႈတပ်ႉသိုၵ်းတႄႉ ၵွပ်ႈပိူဝ်ႈဝႃႈ ၶႃႈႁဝ်းဢမ်ႇပဵၼ်သိုၵ်း။ ပေႃးထၢမ်တွပ်ႇၵၼ်လွင်ႈၵူၼ်းမိူင်းတေႃႇၵူၼ်းမိူင်းၼၼ်ႉ ထၢမ်ၶဝ်ႈမႃးလႆႈၶႃႈ။ ပေႃးဝႃႈ ၶႃႈႁဝ်းပဵၼ်ၽၵ်းၵႃႈၵူၼ်းမိူင်းယူဝ်းယူဝ်းဝႆႉ ၵူၼ်းႁႃၵိၼ်လဵင်ႉတွင်ႉ ႁႃၸဝ်ႉၵိၼ်ၶမ်ႈဝႆႉၼႃႇ။ ဢၼ်ၵဝ်ၶႃႈပၢႆႈမႃးယူႇမိူင်းပိူၼ်ႈၼႆႉ ၵဝ်ၶႃႈႁၢႆႉလႄႈ ၵဝ်ၶႃႈဢွၵ်ႇမႃးႁႃႉၼႆ ဢမ်ႇၸႂ်ႈ။ ၵဝ်ၶႃႈပၢႆႈတၢင်းတုၵ်ႉၶလႄႈ မႃးႁႃၵိၼ် ၼင်ႇႁိုဝ်ဢသၢၵ်ႈသၢႆၸႂ်လႄႈ ဢၼ်တေပဵၼ်ယူႇၵႂႃႇတၢင်းၼႃႈၼႆႉ ဢမ်ႇဝႃႈပီႈၼွင်ႉ ဢမ်ႇဝႃႈပေႃႈမႄႈ ဢမ်ႇဝႃႈၸိူဝ်ႉၶိူဝ်း ဢမ်ႇဝႃႈတူဝ်ၵဝ်ၶႃႈလႄႈ လုၵ်ႈလၢင်းၵဝ်ၶႃႈ လႆႈၵိၼ်လႆႈၼုင်ႈၵႂႃႇမိူၼ်ပိူၼ်ႈၵူၺ်း။ ၵဝ်ၶႃႈဢမ်ႇလႆႈမႃးသၢင်ႈဢႃႇၼႃႇ ၵဝ်ၶႃႈဢမ်ႇလႆႈမႃးသၢင်ႈတၢင်းႁၢႆႉ ၼႂ်းမိူင်းပိူၼ်ႈၼႆႉ ၵဝ်ၶႃႈမႃးႁႃၵိၼ်လဵင်ႉတွင်ႉ တႃႇဝၼ်းလႂ်ဝၼ်းၼၼ်ႉ တႃႇလုၵ်ႈလၢင်းၵၢင်တဝ်ႈလႆႈၵိၼ် တႃႇၼႃႈႁိူၼ်းလႆႈၵတ်းယဵၼ်ၵႃႈၼၼ်ႉၵူၺ်းၼႃႇ။ ၽႂ်ဝူၼ်ႉၸိူင်ႉႁိုဝ်ၵေႃႈယဝ်ႉ ၽႂ်ဝူၼ်ႉႁၢႆႉၵေႃႈ ပေႃးၶႃႈႁဝ်းဢမ်ႇဝူၼ်ႉႁၢႆႉတေႃႇမၼ်းၵေႃႈ ဢၼ်လွင်ႈတၢင်းဝူၼ်ႉမၼ်း ၶိုၼ်းၵႂႃႇႁႃတူဝ်မၼ်းၵူၺ်း။ လွင်ႈတၢင်းဝူၼ်ႉမၼ်း ဢၼ်မၼ်းဝူၼ်ႉဢမ်ႇလီၼိူဝ်ႁဝ်းၼၼ်ႉၵေႃႈ ပေႃးႁဝ်းဝူၼ်ႉလီယူႇ မၼ်းၶိုၼ်းၵႂႃႇႁႃတူဝ်မၼ်းၶိုၼ်းၵူၺ်းၼႃႇ။ ဢၼ်ၼႆႉၶႃႈ ပီႈၼွင်ႉၶဝ် ၸွႆႈၵၼ်ႁဵတ်းလီၶႃႈ။ ႁဵတ်းလီ 10 ပွၵ်ႈၼႆႉ ပႆႇတၢၼ်ႇႁဝ်းႁဵတ်းႁၢႆႉၼိုင်ႈပွၵ်ႈ။ ႁဝ်းႁဵတ်းလီ 100 ပွၵ်ႈၼႆႉ ႁဝ်းပႆႇတၢၼ်ႇထႅင်ႈ ႁဝ်းၵႂႃႇႁဵတ်းႁၢႆႉပိူၼ်ႈထႅင်ႈၼိုင်ႈပွၵ်ႈ။ ပေႃးႁဝ်းၵႂႃႇႁဵတ်းႁၢႆႉပိူၼ်ႈၼိုင်ႈပွၵ်ႈၼႆတႄႉ တႃႇဢၼ်ႁဝ်းႁဵတ်းလီ 100 ပွၵ်ႈၼၼ်ႉ ႁၢႆမူတ်းယဝ်ႉၶႃႈ။ ယဝ်ႉၵေႃႈ ဢၼ်ႁဝ်းႁဵတ်းလီ 100 ပွၵ်ႈၼၼ်ႉ ႁႂ်ႈၵူၼ်းတင်းၼမ်လႆႈႁၼ်တင်း 100 ပွၵ်ႈၼၼ်ႉ ဢမ်ႇမီးၶႃႈ။ ႁဝ်းႁဵတ်းလီ 100 ပွၵ်ႈၼၼ်ႉ ၵူၼ်းဢၼ်ႁၼ်လီၵမ်ႉထႅမ်ႁဝ်းၼၼ်ႉ တေမီးမွၵ်ႈသွင်ပွၵ်ႈၼႆၵူၺ်း။ ဢၼ်ၼႆႉၼႆၶႃႈ ၵူၼ်းႁဝ်း။ ယိၼ်းၸူမ်းတႄႉယဝ်ႉ ပီႈၸၢႆးဝၼ်း။ ဢေႃႈၶႃႈ ယိၼ်းၸူမ်းၶႃႈ။ ၵူၼ်းႁဝ်းတႃႇတေႁဵတ်းၵၢၼ်တႃႇၵူၼ်းတင်းၼမ် ဢၼ်ဝႃႈၼႆႉ လႆႈပွႆႇပႅတ်ႈ လွင်ႈတၢင်းဢၼ်တင်းပေႃႈမႄႈလႄႈ ပီႈၼွင်ႉၸိူဝ်ႉၶိူဝ်းလႃႇ။ ၶဝ်လႃႇၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ တူဝ်ၶဝ်ဢမ်ႇလွတ်ႈၽေးလႄႈ ၶဝ်လႃႇ။ ဢၼ်ၼႆႉၵေႃႈ ပွင်ႇၸႂ်ယူႇၶႃႈၼႃႇ ပွင်ႇၸႂ်ယူႇ။ ၵူၺ်းၵႃႈ ႁဵတ်းသင်လႄႈ ပေႃးႁဝ်းဢမ်ႇလၢတ်ႈ ႁဝ်းပူၼ်ႉမႃးပၢၼ်ၼိုင်ႈယဝ်ႉပၢၼ်ၼိုင်ႈ သိုပ်ႇပၢၼ်ၼိုင်ႈယဝ်ႉပၢၼ်ၼိုင်ႈ ပၢၼ်ပူႇပၢၼ်မွၼ်ႇႁဝ်းၵေႃႈ ပူၼ်ႉမႃးယဝ်ႉ ပၢၼ်ဢူႈႁဝ်း ပၢၼ်မႄႈႁဝ်းၵေႃႈ တေပူၼ်ႉၵႂႃႇထႅင်ႈယဝ်ႉ ပၢၼ်ႁဝ်းၼႆႉသမ်ႉ တေႁႂ်ႈမၼ်းပူၼ်ႉၵႂႃႇ ထိုင်ပၢၼ်လၢၼ် ပၢၼ်လုၵ်ႈ ပၢၼ်လၢၼ်ႁဝ်းၶႃႈၵေႃႈ တေႁႂ်ႈသိုပ်ႇယူႇပႃႈတႂ်ႈၶီႈၶႃႈ ဢၢႆႈမိူၵ်ႈၸုမ်းၼႆႉၵႂႃႇထႅင်ႈယူႇႁႃႉၼႆ ပီႈၼွင်ႉႁဝ်းၶဝ် ၶိုၼ်းဝူၼ်ႉတူၺ်းၶႃႈၼႆႉ။ လွင်ႈၵမ်ႉထႅမ်ပၼ်ႁႅင်း ဢၼ်ဝႃႈၼႆႉ ပၼ်ၵမ်ႉထႅမ်ပၼ်ႁႅင်း ၵူၼ်းဢၼ်ႁဵတ်းၸွမ်းလွင်ႈထုၵ်ႇမႅၼ်ႈ လွင်ႈသိုဝ်ႈၸႂ်ႈၶႃႈၼႃႇ။ ပေႃးသူၵႂႃႇပၼ်ႁႅင်း လွင်ႈဢၼ်ၽိတ်းၽိတ်း လွင်ႈၸိူဝ်ႉၼၼ်ၸိူဝ်ႉၼႆ ႁဵတ်းၼႆယူႇတိၵ်းတိၵ်းၼၼ်ႉတႄႉ ႁဝ်းၵေႃႈတေတူၵ်းတႅမ်ႇၵႂႃႇတိၵ်းတိၵ်းၼႃႇ။ သူႈသူႈ ၸၢႆးဝၼ်း ပၼ်ႁႅင်းယူႇတႃႇသေႇ လႃႇပၼ်ဢၢႆႈလွႆၶေႃၼမ်ၼမ်ၶႃႈ။ ဢေႃႈၶႃႈ ဢၢႆႈမႃၵွၼ်းၶိူဝ်းၼၼ်ႉ ထၢမ်ယၢင်ႈၵူၼ်းထႅင်ႈၵွၼ်ႇ။ ဢေႃႈၶႃႈ ပေႃးၶႂ်ႈယၢင်ႈၼႆ လၢတ်ႈမႃးၶႃႈၼႃႇ ၶႃႈႁဝ်းတေပၼ်ယၢင်ႈ။ တေၶႂ်ႈၵိၼ်ၼမ်ႉသႂ်ႁႃႉ ဢမ်ႇၼၼ် တေၶႂ်ႈၵိၼ်ၼမ်ႉၼူႉသီႇႁႃႉၼႆ လၢတ်ႈမၼ်းမႃးၶႃႈၼႃႇ။ ၵူၺ်းၵႃႈ ဢမ်ႇၶႂ်ႈလၢတ်ႈၵႂၢမ်းတႂ်ႈသိၼ်ႈတႂ်ႈသိူဝ်ၼၼ်ႉ တေဢမ်ႇပၼ်မၼ်းႁိူဝ်ႉၶႃႈၼႃႈ။ တေၸႂ်ႉမၼ်းမႃးၼွၼ်း ဢႃႈသူပ်းမၼ်းႁေ ပႂ်ႉၵိၼ်ၵူၺ်း။ မၼ်းယၢပ်ႇ လွင်ႈယၢင်ႈပၼ်မၼ်းၵိၼ်ၼၼ်ႉ မၼ်းၶႂ်ႈယၢင်ႈၵိၼ်ဢီႈသင်။ ၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းၶႂ်ႈယၢင်ႈၵႃႈလႂ်ဢွၼ်တၢင်းၼႆ ႁႂ်ႈမၼ်းလၢတ်ႈၶႃႈၼႃႈ။ ပေႃးမၼ်းႁတ်းမႃးၼႆၵေႃႈ ႁႂ်ႈမၼ်းလၢတ်ႈတီႈယူႇမၼ်းၼႃႈ။ ဢၼ်လၢတ်ႈတႄႉ ၶဝ်လၢတ်ႈဝႃႈ ၶဝ်ယူႇမိူင်းတႆးၵူၺ်းၵႃႈ ဢမ်ႇႁႃသတ်းသႂ်ႇၶဝ်မိူင်းတႆးၼႆၵူၺ်း ၵဝ်ၸႃႉၼႆၼႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဵတ်းၵၢၼ်ၸဝ်ႉႁႅင်းၼႃႇၼႆ ႁဵတ်းၵၢၼ်ၸဝ်ႉႁႅင်းၼႃႇၶႃႈ။ တိုၼ်ႇတီ 3 ၶႃႈၼေႃႈ တိုၼ်ႇ 3 ၼႆႉ ယဝ်ႉၵေႃႈ မႃးႁဵတ်းၵၢၼ် မိူဝ်ႈလဵဝ်ၵေႃႈ ပႆႇလႆႈၵိၼ်ၶဝ်ႈ တေမိူဝ်းႁႃႁဵတ်းၵိၼ်ၶဝ်ႈၵိၼ်ၽၵ်းၵွၼ်ႇၶႃႈၼေႃႈ။ ၸိူင်ႉႁိုဝ်ၵေႃႈလီၶႃႈ ၸွႆႈၵၼ်သျႄးၶႃႈၼႃႈ ၸွႆႈၵၼ်ပဵၼ်ႁႅင်းၸႂ်ပၼ် ၵူၼ်းဢၼ်ထုၵ်ႇမႅၼ်ႈၶႃႈ။ ပေႃးၵဝ်ၶႃႈဢမ်ႇလႆႈလၢတ်ႈဝႃႈ ၵဝ်ၶႃႈထုၵ်ႇမႅၼ်ႈၵူႈၵမ်းၶႃႈၼေႃႈ။ ၵဝ်ၶႃႈဢမ်ႇလႆႈလၢတ်ႈဝႃႈ ၵဝ်ၶႃႈႁဵတ်းလီၵူႈၵေႃႉ ၵူႈမဵဝ်းၼႆ ဢမ်ႇၸႂ်ႈၶႃႈ။ သူၸဝ်ႈထွမ်ႇ ထတ်းသၢင် မူၼ်ႉမႄး လွင်ႈဢၼ်သိုဝ်ႈၸႂ်ႈ ဢမ်ႇသိုဝ်ႈၸႂ်ႈၼႆ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။